မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 15 လိူၼ်ထီႉ 3 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ရွပ်ႈ 16 ၸုမ်း ပွႆးၸႅၼ်ႇထီႉ 2 ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး မႅၼ်းၶျႅတ်ႉသတႃႇသီးတီးၵေႃႈ ဢဝ်ပေႉၵူဝ်းၶၢတ်ႇ ဢႃႇပီႇ လၢႆႉသိၵ်ႉ ၵႂႃႇ 7-0 ၼႆၶႃႈၼေႃႈ။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇသီးတီး လႆႈၸႂ်ႉၵူဝ်းတီႈ ဢိူဝ်ႇလိင်း ပေႃးႁႃႇလၢၼ်ႇ သၢင်းၵႂႃႇႁႃႈလုၵ်ႈၼႆၶႃႈၼေႃႈ။ ထႅင်ႈလုၵ်ႈၼိုင်ႈၼၼ်ႉၵေႃႈ မႃးတီႈ ၵုၼ်ႇတူဝ်ႇၵၢၼ်ႇ လႄႈတင်း ၶေႇဝိၼ်ႇ တီႇပရၢႆႇၼႃႇ ၼႆၶႃႈၼေႃႈ သၢင်းၵႂႃႇၵေႃႉၼိုင်ႈလုၵ်ႈၼႆၶႃႈဢေႃႈ။ ႁူမ်ႈၵူဝ်းၵၼ်တင်းသွင်ပွႆးၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ဢဝ်ပေႉ ဢႃႇပီႇ လၢႆႉသိၵ်ႉ ၵႂႃႇ 8-1 လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်းၼႆၶႃႈၼေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ပေႃႇတူဝ်ႇ လႄႈတင်း ဢိၼ်ႇတႃႇမီႇလၢၼ်ႇ ၼႆၶႃႈၼေႃႈ ၵေႃႈတဝ်ႈၵၼ်ၵႂႃႇ 0-0။ ဢၼ်ၼႆႉၵေႃႈ မိူဝ်ႈပွႆးၸႅၼ်ႇထီႉၼိုင်ႈၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ ဢဝ်ပေႉဝႆႉ 1-0 လႄႈပဵၼ် ဢိၼ်ႇတႃႇမီႇလၢၼ်ႇ ၼႆၶႃႈၼေႃႈ ၵေႃႈလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်း။ ၵမ်းၼႆႉ ၶႃႈမႃးတူၺ်း ၸုမ်းတီႈဢၼ်လႆႈၶဝ်ႈမႃးၵၼ်ၽွင်ႈၼႆၶႃႈၼေႃႈ။ ၵေႃႈတေမီး ဢေႇသီႇမီႇလၢၼ်ႇ၊ ပၢႆႇယၢၼ်ႇမိဝ်းၼိၵ်ႉ၊ ပႅၼ်ႇၾီႇၵႃႇ၊ ၶျႄးသီး၊ ဢိၼ်ႇတႃႇမီႇလၢၼ်ႇ၊ မႅၼ်းၶျႅတ်ႉသတႃႇသီးတီး ၼႆၶႃႈဢေႃႈ။ ၶမ်ႈၼႆႉၵေႃႈ ၵိုတ်းယူႇထႅင်ႈသွင်ၵူႈၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ တေပဵၼ်ၸုမ်းလႂ် တီႈတေလႆႈၶဝ်ႈမႃးၼႆၶႃႈၼေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ပေႃးႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်းၵႂႃႇယဝ်ႉ 10 ၵူဝ်းၼႆၶႃႈဢေႃႈ။ ပွႆးၸႅၼ်ႇထီႉသွင် ပုၼ်ႈတႃႇတေလိူၵ်ႈႁႃ ၽူႈဢၼ်တေလႆႈၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ ပႅတ်ႇၸုမ်းၼၼ်ႉၵေႃႈ တေမီးထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈတေပဵၼ် ၼႃႇပူဝ်ႇလီႇ ၺႃးၵၼ်တင်း ၾရႅင်ႉၾိူတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်းပွင်းၵၼ်ပဵၼ် ၼႃႇပူဝ်ႇလီႇ ပေႉဝႆႉယူႇ 2-0။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ရီးယႄႇမႅတ်ႉတရိတ်ႉ ၼႆၶႃႈၼေႃႈ။ ၵေႃႈတေၺႃးၵၼ်တင်း လီႇဝႃႇပူး။ ဢၼ်ၼႆႉၵေႃႈ ပဵၼ် ရီးယႄႇမႅတ်ႉတရိတ်ႉ ၼႆၶႃႈၼေႃႈ ဢဝ်ပေႉဝႆႉယူႇ 5-2 ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ယႃႇလိုမ်းတိတ်းတၢမ်းပၼ်တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။